မႂ်ႇသုင်ၶႃႈ မိူဝ်ႈၼႆႉမႃးၸိူဝ်ႇၵၼ်ထႅင်ႈၼေႃႈ။ မိူဝ်ႈၼႆႉတေမႃးယွမ်ႉသီၽူမ်။ သီတီႈႁဝ်းတေယွမ်ႉၵေႃႈ မီး ဢၼ်ၼႆႉပဵၼ် ပိူဝ်ႇတီႇၼႃႇ A15 ၼေႃႈ။ တႄႇဝႃႈ ဝီႇတီႇဢူဝ်ႇႁဝ်း တူဝ်လိၵ်ႈမၼ်းၵပ်းတႃၼႃႇၸဝ်ႈ ႁႃတီႈပိုတ်ႇလႆႈဢႃႇ ႁႃဢမ်ႇၸိူဝ်ႇ။ ၽႂ်မေႃၵေႃႈသွၼ်လႆႈၼႃႇ။ ႁဝ်းႁႃႁိုင်ႁိုင်ၵေႃႈဢမ်ႇၸိူဝ်ႇ။ ၵေႃႈဢၼ်ၼႆႉၼေႃႈ ႁဝ်းတေယွမ်ႉသွင်သီ။ သီတီႈႁဝ်းတေယွမ်ႉၵေႃႈပဵၼ်သီၼႆႉၼႆႉၶႃႈၼေႃႈ။ မၼ်းလႆႈဢွၵ်ႇမႃးသွင်သီ တေယွမ်ႉသွင်သီ။ ဢူဝ်ႇၶေႇ ၵိရိယႃႇတီႈႁဝ်းတေမီးၵွၼ်ႇၼေႃႈ။ ၵွၼ်ႇတေယွမ်ႉသီၽူမ် ႁဝ်းၵေႃႈတေတႃးဢၼ်ၼႆႉမၵ်းဝႆႉပရမၢၼ်း 10 ၼႃးထီးၼေႃႈ။ ဢၼ်ၼႆႉပဵၼ်ၼမ်ႉမၼ်းၼႃႇ တႃးၽိဝ်ၵေႃႈလႆႈ တႃးၶူၼ်ႁူဝ်ၵေႃႈလႆႈၼႃႇ။ လႄႈၵေႃႈ ဢုပၵွၼ်းတီႈႁဝ်းတေၸႂ်ႉၵေႃႈ ၵႂၢမ်းတႆးပိူၼ်ႈတေႁွင်ႉဝႃႈႁိုဝ် ၵိရိယႃႇ။ တေမီးထူင်မိုဝ်းၼေႃႈ ထူင်မိုဝ်းလႄႈၵွၼ်ႇၼႃႇ။ ဢူဝ်ႇၶေႇ ဢူဝ်ႇၶေႇ ဢွၼ်တၢင်းသုတ်းႁဝ်းၵေႃႈတေတႃးၼႆႉၵွၼ်ႇၼေႃႈ။ ၼင်ႇႁိုဝ်ၶူၼ်ႁူဝ်ႁဝ်းတေဢမ်ႇသႄႈၼႃႇၶႃႈၼေႃႈ ႁဝ်းၵေႃႈတွင်ႈတႃးဢၼ်ၼႆႉ တႃးလမ်လမ်ၵေႃႈလႆႈ။ ႁဝ်းပဵၼ်ၵူၼ်းတီႈၵႆႉယွမ်ႉသီၶူၼ်ႁူဝ်ၼႃႇ ၼႆႉၶႃႈၼႆႉ။ 10 ဢေႃႈ။ ဢူဝ်ႇၶေႇၶႃႈ ဢၼ်ၼႆႉၵေႃႈ မၵ်းဝႆႉပရမၢၼ်း 10 ၼႃးထီးၼေႃႈ။ ၶၼ်ႈတွၼ်ႈထီႉသွင် ႁဝ်းၵေႃႈမႃးပသူမ်ဢၼ်ၼႆႉၼေႃႈ။ ၶူၼ်ႁူဝ်ႁဝ်း ႁဝ်းတေယွမ်ႉပဵၼ်သွင်သီ တေယွမ်ႉသွင်မဵဝ်း။ တၢင်းၼိူဝ်ၼႆႉ တေယွမ်ႉသီၼမ်ႉတၢၼ်ႇၼေႃႈ ၼမ်ႉတၢၼ်ႇလႅင်။ တၢင်းတႂ်ႈႁဝ်းၵေႃႈ တေယွမ်ႉသီလိူင် သီလိူင်ထွင်း။ ဢူဝ်ႇၶေႇၶႃႈ ၵေႃႈ ဢၼ်ၼႆႉၵေႃႈ ႁဝ်းမႅင်ႇၽူမ်ယဝ်ႉၼေႃႈ ႁဝ်းတေမႃးယွမ်ႉ ဢၼ်ၼႆႉ ႁဝ်းတေပသူမ်ဢၼ်ၼႆႉၼေႃႈ တေယွမ်ႉၼိုင်ႈတၢင်း။ ဢွၼ်တၢင်းသုတ်း ႁဝ်းၵေႃႈတေသႂ်ႇထူင်မိုဝ်းၵွၼ်ႇ ထူင်မိုဝ်းလႄႈ ထူင်မိုဝ်းၼႆႉ ၸွင်ႇႁူႉႁဝ်းတီႈလႂ်မႃး ႁဝ်းသိုဝ်ႉမႃး။ ဢေႃႈ ၵေႃႈ ႁဝ်းလိုမ်း ၵွၼ်ႇတေပႆႇဢၼ် ႁဝ်းၵေႃႈတေဢဝ်ဝႃႇသလိၼ်ၼႆႉၼေႃႈ တႃးၵေႃႈၼႆႉ ၵူဝ်မၼ်းဢၼ်ၼၼ်ႉၼႃႇ ၵူဝ်သီပိူၼ်ႈၼေႃႈ ၵေႃႈဢဝ်တႃး ႁိုဝ်ဝႃႈတေဢဝ်ၼမ်ႉမၼ်းဢၼ်ႁဝ်းတႃးမႃးၵႃႈၼႆႉ တႃးၵေႃႈလႆႈၼႃႇ။ ဢဝ်သလိၼ်တႃးၵႂႃႇၼႆႉ ၸွင်ႇႁူႉ။ ဢူဝ်ႇၶေႇ လဵပ်ႈလွႆး ၵေႃႈမႃးၵႂႃႇပသူမ် ၼႆႉၵေႃႈတေပဵၼ်ၼႆၼေႃႈ ဢၼ်ၼႆႉလွၼ်ႉ ဢၼ်ၼႆႉလွၼ်ႉ ဢူဝ်ႇၶေႇ ဢၼ်ၼၼ်ႉ သိုဝ်ႉၶဝ်ႈမႃး ၵႄႈၼႆႉၵွၼ်ႇ။ ဢူဝ်ႇၶေႇ မူတ်း။ မီးပိုတ်ႇၽႃၼႆႉ။ ၵေႃႈလႆႈပသူမ်ၼမ်ႉပဝ်ႇဢိတ်းၼႃႇ ၼႆႉၵေႃႈလႆႈ ဢူဝ်ႇၶေႇ လႆႈၼႃႇ ၵေႃႈလႆႈ ဢၼ်ႁွမ်မႃး ၵေႃႈမႃးယွမ်ႉႁူဝ်ၼေႃႈ ၵေႃႈတေယွမ်ႉၼမ်ႉပၢၼ်ႇၼႃႇ ၸိူင်ႉၼၼ် ၵေႃႈမႃးပဵၼ်ၶူဝ်ႇၼူမ်ႇ ဢၼ်ၼၼ်ႉ တေၸၢင်ႈသပ်းပၼ်ပၢၼ်ၼႃႇ ၼႆႉပဵၼ် ၼႆႉသမ်ႉသုမ်း ဢူဝ်ႇၶေႇၶႃႈ ၵူႈၵေႃႉ ဢႅပ်ႇၼႆႉ ႁဝ်းယွမ်ႉယဝ်ႉဢႃႇၼေႃႈ ၵေႃႈမႆႈၵိုတ်းဢၼ်ၼႃႇ တၢင်းၼိူဝ်ၼႆႉ ႁဝ်းတေယွမ်ႉသီၼႆႉၼေႃႈ ပေႃးဝႃႈတီႈႁဵတ်းၵၢၼ်ႁဝ်းဢႃႇ ၶဝ်ဢမ်ႇပၼ်ယွမ်ႉသီၶူၼ်ႁူဝ်ၼေႃႈ ပေႃးမၼ်းၸႂ်ႈသီလိူင်ၵႅမ်ႈ မိူၼ်ပႅပ်ႇသီဢွၼ်ႇဢွၼ်ႇ ၸိူင်ႉၼႆ ၶဝ်ၵေႃႈပၼ်ယွမ်ႉၼႃႇ တႄႇဝႃႈမၼ်းလႅင်ၵႅမ်ႈ ၶဝ်တေဢမ်ႇပၼ်ယွမ်ႉ။ ဢူဝ်ႇၶေႇၶႃႈ ၵေႃႈ ဢၼ်ၼၼ်ႉၵေႃႈ ပဵၼ်တီႈလဵပ်ႈလွႆးၼႃႇၼေႃႈ။ ႁဝ်းတေထိင်းဝႆႉ ပရမၢၼ်း 40 ၼႃးထီးၼေႃႈ၊ 30 40 ၼႃးထီး တေလႆႈပရမၢၼ်းၼႆႉၼေႃႈ။ တၢင်းၼိူဝ်ၼႆႉ ႁဝ်းတေယွမ်ႉပဵၼ်သီၼမ်ႉတၢၼ်ႇလႅင်ၼေႃႈ။ တၢင်းတႂ်ႈၼႆႉ တေပဵၼ်သီလႂ် သီလိူင်ထွင်ၼေႃႈ။ သႂ်ႇသီလိူင်ထွင် ပဵၼ်သီၼႆႉၼေႃႈ။ ၶူၼ်တႃၵေႃႈယွမ်ႉ တေလႆႈတူၺ်းႁၢင်ႈလီၼေႃႈ၊ ၶူၼ်တႃႁဝ်းၵေႃႈယွမ်ႉ။ ဢၼ်ယဝ်ႉၶႃႈ ၵေႃႈ သီၵေႃႈတေလႆႈပရမၢၼ်းၼႆႉၼေႃႈ။ သီတေလႆႈပဵၼ်သီလႅင်ၵမ်ႇဢႃႈ ၵေႃႈ မၼ်းတေဢွၵ်ႇပဵၼ်သီလႅင်ၵမ်ႇၼႃႇ။ တၢင်းပၢႆၼႆႉၵေႃႈ တေလႆႈသီၼႆႉ ဝႃႈတၢင်းပၢႆၶွင်ႁဝ်း ၽူမ်ၶွင်ႁဝ်းၼႆႉ မၼ်းပဵၼ်သီလိူင်ၼေႃႈ၊ မၼ်းၵေႃႈလႄႈဢွၵ်ႇ သီဢၼ်ၼၼ်ႉလီဢႃႈ။ ၼႆႉ သီဢွၵ်ႇလီၼႃႇ။ ဝႃႈႁဝ်းၽွၵ်ႈၼႆ သီတေဢွၵ်ႇလီၵႂႃႇၼႆၼႃႇ၊ တႄႇဝႃႈႁဝ်းဢမ်ႇၽွၵ်ႈ၊ ပေႃးၽွၵ်ႈၽူမ်ႁဝ်းတေသဵ ႁဝ်းၵူဝ်ၽူမ်သဵၼေႃႈ။ ဢဝ်ၶႃႈ ၵေႃႈလႆႈပရမၢၼ်းၼႆႉၼေႃႈ၊ ၵေႃႈလႆႈၵူၺ်းၼႃႇ။ ဢဝ်ၶႃႈ သင်ၸိူဝ်ႉဝႃႈ ၵျိူၵ်ႈၶလိပ်ႉၼွင်ႉဢွမ်ၼႆၵေႃႈ ယႃႇလိုမ်းၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ ၼွင်ႉဢွမ် ၶျႅၼ်ႇၼႄႇ ၽွင်ႈၶႃႈၼႃႈ။ ဢူဝ်ႇၶေႇ ပႆလႄႈၶႃႈ ပၢႆႉပၢႆး။